ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းၸူမ်းတၢင်ႇၵျေးၸူး ၽြႃးပဵၼ်ၸဝ်ႈ ယႂ်ႇၼမ်ၼမ်ၶႃႈၼေႃႈ။ ႁဝ်းၶႃႈ လုၵ်ႈလၢင်းတပႄး ၸဝ်ႈၵူႈၵေႃႉ လႆႈမႃးႁူပ်ႉထူပ်းၵၼ် လႆႈဢွၼ်ႇလၢႆး လႆႈမႃးႁၼ်ၼႃႈၵၼ် ဢုပ်ႇၵၼ် သူးတွင်းၸွမ်းၵၼ်ၼေႃႈ။ သမ်ႉလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈၸဝ်ႈတြႃး ၸွမ်းၵၼ်ၼႆႉ ဢူဝ်း ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈ။ ပဵၼ်ဢၼ်ၸူမ်းၼႃႇတႄႉၶႃႈ။ လႆႈဢဵၼ်လႆႈႁႅင်းတႄႉတႄႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ် လဵပ်ႈႁဵၼ်းဢဝ် လွင်ႈပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ၶႂ်ႈဝႃႈပွင်ႇသင်။ မၢင်ၵေႃႉၵေႃႈ တေႁူႉ၊ မၢင်ၵေႃႉၵေႃႈ တေဢမ်ႇႁူႉၼေႃႈ။ ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ပဵၼ်ၸိူင်ႉႁိုဝ်။ ႁဝ်းၶႃႈလႆႈဢဝ်ၶႃႈႁႃႉ၊ ႁဝ်းၶႃႈလႆႈၶၢမ်ႇဢဝ် ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉၶႃႈႁိုဝ်။ ပေႃးဝႃႈ ႁဝ်းၶႃႈလႆႈၶၢမ်ႇဢဝ် ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ပပ်ႉတိၸမ်ႇမၼ်းၸဝ်ႈယဝ်ႉ ဝႃႈၼႆ ႁဝ်းၶႃႈတေပဵၼ်ၸိူင်ႉႁိုဝ်လႃႇ ဢၼ်ဝႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈႁဵၼ်းၶႃႈ ၼႂ်းၵျၢမ်းလိၵ်ႈၶႃႈၼေႃႈ၊ ၼႂ်းၵျၢမ်းလိၵ်ႈလၢတ်ႈဝႆႉ ဢၼ်လွင်ႈပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ႁဝ်းၶႃႈတေသျႄးဢိၼ်ၶႃႈၼေႃႈ၊ ၶႃႈတေသျႄး သၵရိၼ်းသျႄးၶႃႈ။ ဢူဝ်ႇၶေႇ ၸွင်ႇႁၼ်ၶႃႈ၊ ၸွင်ႇႁၼ်ၶႃႈ။ ဢေႃႈ ႁၼ်ၶႃႈ ႁၼ်ၶႃႈ သြႃႇ ႁၼ်ၶႃႈ။ ဢူဝ်ႇၶေႇ thank you။ ဢၼ်ၼႆႉၼေႃႈ ဢၼ်ႁဝ်းၶႃႈတေသွၼ်ဢဝ်မႃးၼႆႉ လွင်ႈဝႃႈ ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ဝႃႈပွင်ႇသင်။ မိူဝ်ႈပၢတ်ႈပူၼ်ႉ ႁဝ်းၶႃႈလႆႈသွၼ်မႃး ႁဝ်းၶႃႈလႆႈႁဵၼ်းမႃး လွင်ႈပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉ ဢၼ်ဝႃႈၼၼ်ႉ လႆႈၶၢမ်ႇပပ်ႉတိၸမ်ႇၼႂ်းၼမ်ႉ ဢၼ်ၼႆႉ ႁဝ်းၶႃႈလႆႈႁဵၼ်းမႃးၶႃႈယဝ်ႉ ပၢတ်ႈပူၼ်ႉၼေႃႈ။ ပၢတ်ႈၼႆႉသမ်ႉ ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ၶႂ်ႈဝႃႈပွင်ႇသင်၊ ႁဝ်းၶႃႈတေလႆႈႁဵတ်းႁိုဝ်လႄႈ ၶၢမ်ႇဢဝ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈၶႃႈလႃႇ ၼေႃႈ။ မိူဝ်ႈၼႆႉၼႃႇ ႁဝ်းၶႃႈဢွၼ်ၵၼ်ႁဵၼ်းဢဝ်ဢိတ်းၼိုင်ႈၶႃႈၼေႃႈ။ ပေႃးႁဝ်းၶႃႈတေၽတ်းတူၺ်းၵၼ်ၼႂ်းၵျၢမ်းၼေႃႈ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 1 ၶေႃႈ 33၊ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 1 ၶေႃႈ 33 ဝႃႈဝႆႉၸိူင်ႉႁိုဝ်။ ၼႆႉပဵၼ်ၶေႃႈၵႂၢမ်း သြႃႇယူဝ်းႁၢၼ်ႇၶႃႈ။ သြႃႇယူဝ်းႁၢၼ်ႇ ဢၼ်ပၼ်ပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉၶႃႈၼေႃႈ။ သြႃႇမၼ်းၸဝ်ႈလၢတ်ႈဝႆႉၸိူင်ႉႁိုဝ်၊ ၵေႃႉဢၼ်မႂ်းလႆႈႁၼ် ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးလႄႈ ၸပ်းယူႇၼၼ်ႉ ၵေႃႉၼၼ်ႉ ပဵၼ်ၵေႃႉဢၼ်ပၼ်ပပ်ႉတိၸမ်ႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ ၼႆဝႃႈ တူၺ်းၶႃႈလႄႈ။ သြႃႇယူဝ်းႁၢၼ်ႇလၢတ်ႈဝႆႉၶႃႈ၊ ၵေႃႉဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၸပ်းယူႇၼၼ်ႉဝႃႈ ပဵၼ်ၽႂ်ၶႃႈ။ ၸဝ်ႈယေႇသု ႁဝ်းၶႃႈလႆႈသွၼ်မႃး မိူဝ်ႈပၢတ်ႈပူၼ်ႉ မိူဝ်ႈၸဝ်ႈယေႇသု ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉ ၼႂ်းၼမ်ႉႁွင်ႈယေႃးတၢၼ်ႇ ၼႂ်းမိုဝ်းသြႃႇယူဝ်းႁၢၼ်ႇၼၼ်ႉ လႆႈႁၼ် ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃႇလူင်းမႃး ၼိူဝ်ၸဝ်ႈယေႇသု။ ၵွပ်ႈပိူဝ်ႈၼႆလႄႈ ၵေႃႉၼၼ်ႉၼေႃႈ ၵေႃႉဢၼ်ႁၼ် ၵေႃႉဢၼ်လႆႈ ၼေႃႈ မိူဝ်ႈလႆႈႁၼ် ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၸပ်းယူႇၼၼ်ႉ ၵေႃႉၼၼ်ႉ တေပၼ်ပပ်ႉတိၸမ်ႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ၼႆႉပဵၼ်ၸဝ်ႈယေႇသု။ ဝႃႈဝႆႉလွင်ႈဝႃႈ ၸဝ်ႈယေႇသု တေပၼ်ပပ်ႉတိၸမ်ႇ မင်ႇၵလႃႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ။ ၵွပ်ႈပိူဝ်ႈၼႆလႄႈ ပေႃးဝႃႈႁဝ်းၶႃႈ တေလႆႈၶၢမ်ႇဢဝ် ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ဝႃႈၼႆၸိုင် တေလႆႈၶၢမ်ႇဢဝ် ၼႂ်းၸဝ်ႈယေႇသု။ ၸဝ်ႈယေႇသုၵူၺ်း ပဵၼ်ၽြႃးဢၼ်ပၼ်လႆႈ ပပ်ႉတိၸမ်ႇ မင်ႇၵလႃႇၸူမ်ၼမ်ႉ ပပ်ႉတိၸမ်ႇ မင်ႇၵလႃႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ တီႈႁဝ်းၶႃႈၼေႃႈ။ ၶႃႈတွင်းလီလီၶႃႈ။ ၸဝ်ႈယေႇသု ပဵၼ်ၽြႃးဢၼ်ပၼ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ တီႈႁဝ်းၼႆၶႃႈၼေႃႈ။ ၵမ်းၼႆႉ ပေႃးၽတ်းတူၺ်း ၼႂ်းၵျၢမ်းၸဝ်ႈမႃႇထႄး မၢႆ 3 ၶေႃႈ 11 ၼႆႉၵေႃႈ ပဵၼ်ၶေႃႈၵႂၢမ်း သြႃႇယူဝ်းႁၢၼ်ႇ။ သြႃႇယူဝ်းႁၢၼ်ႇ လၢတ်ႈဝႆႉၶႃႈ။ သြႃႇယူဝ်းႁၢၼ်ႇ ဝႃႈၸိူင်ႉႁိုဝ်၊ ၵဝ်ပၼ်ပပ်ႉတိၸမ်ႇ တီႈသူဝႃႈ ၼႂ်းၼမ်ႉ ပုၼ်ႈလွင်ႈၼင်ႇႁိုဝ် တၵ်းၶုၵ်းၸႂ်လႆႈ မႆႈၸႂ်ဢေႃႈ ၼေႃႈ။ ၵေႃႉဢၼ်မႃးလိုၼ်းၵဝ်ၼၼ်ႉဝႃႈ ယဵင်ႈၶႅၼ်းယႂ်ႇမျၢတ်ႈၼႃႇသေၵဝ်ဢေႃႈ။ ၵဝ်ယင်းဢမ်ႇထိုၵ်းဢမ်ႇတၢၼ်ႇ ႁႂ်ႈလႆႈယိပ်းၵမ် ၶႅပ်းတိၼ်မၼ်းၸဝ်ႈ။ ၵေႃႉၼၼ်ႉ တၵ်းပၼ်ပပ်ႉတိၸမ်ႇ တီႈသူ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ တင်းၼႂ်းၾႆးဢေႃႈ။ ၼႆႉ သြႃႇယူဝ်းႁၢၼ်ႇ လၢတ်ႈဝႆႉၶႃႈ၊ လၢတ်ႈဝႆႉၵမ်းလဵဝ် ႁေႃးဝႆႉၵမ်းလဵဝ်ၶႃႈ၊ ႁေႃးဝႆႉၵမ်းလဵဝ်ၶႃႈ။ ၵေႃႉၼၼ်ႉဝႃႈ ၵေႃႉၼၼ်ႉပဵၼ်ၽႂ်၊ ၵေႃႉၼၼ်ႉပဵၼ်ၸဝ်ႈယေႇသု ၼေႃႈ။ ၸဝ်ႈယေႇသုၼၼ်ႉ တၵ်းပၼ်ပပ်ႉတိၸမ်ႇ တီႈသူၶႃႈဝႃႈ၊ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ တင်းၼႂ်းၾႆးၼႆၶႃႈဝႃႈ။ ဝႃႈဝႆႉၸိူင်ႉၼၼ်ၶႃႈ။ ၸွင်ႇၸႂ်ႈၶႃႈ ၸွင်ႇၸႂ်ႈတႄႉႁႃႉ။ မိူဝ်ႈဢၼ်သြႃႇယူဝ်းႁၢၼ်ႇ လၢတ်ႈၵႂၢမ်းၶေႃႈၼႆႉ ပဵၼ်မႃးတႄႉၶႃႈ ပဵၼ်မႃးတႄႉၶႃႈ ၼေႃႈ။ ဝၢႆးသေ ၸဝ်ႈယေႇသု ၶၢမ်ႇတၢင်းတၢႆ လုၵ်ႉၵႃႈတၢင်းၵၢႆၶိုၼ်းလိပ်းယဝ်ႉ ၼေႃႈ၊ မိူဝ်းၶိုၼ်ႈၵႂႃႇ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယဝ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃႇလူင်းမႃးၶႃႈ။ ၸႂႃႇလူင်းမႃးသေလႄႈ ပၼ်ပပ်ႉတိၸမ်ႇ တီႈတပႄးၸဝ်ႈ ၸိူဝ်းၼၼ်ႉၶႃႈ 120 ၵေႃႉၶႃႈ။ ဢၼ်ၼႆႉ ႁဝ်းၶႃႈလႆႈႁၼ်ၶႃႈ။ ၼႆႉ ပေႃးႁဝ်းၶႃႈ ၽတ်းတူၺ်းၼႂ်း ဝတ္ထုတမၢၼ်ႇၸဝ်ႈ မၢႆ 2 ၶေႃႈ 1 တေႃႇ 5 ၼၼ်ႉ ၼေႃႈ၊ ႁဝ်းၶႃႈတေလႆႈႁၼ်ၶႃႈ။ တေလႆႈႁၼ်လွင်ႈဢၼ်ဝႃႈ မိူဝ်ႈဢၼ်ႁွတ်ႈထိုင် ဝၼ်းပွႆးပုၵ်ႉတိ ဝၼ်းပွႆးပိၼ်ႇတေႇၵုတ်ႉတိၼၼ်ႉဝႃႈ ၶဝ်တင်းသဵင်ႈတင်းလူင် ၸုၵၼ်တုမ်ၵၼ်ယူႇတီႈလဵဝ်ဢေႃႈ။ မိူဝ်ႈၶိင်ႇၼၼ်ႉ သဵင်ဢၼ်မိူၼ်ၼင်ႇသဵင်လူမ်းၽိဝ်ႁူင်ႈၼၼ်ႉ လုၵ်ႉသေၵႃႈၼိူဝ်ၵၢင်ႁၢဝ် တူၵ်းမႃးၵမ်းလဵဝ်လႄႈ တဵမ်ႁိူၼ်းဢၼ်ၶဝ်ၼင်ႈယူႇၼၼ်ႉဢေႃႈ။ မိူဝ်ႈၼၼ်ႉ မိူဝ်ႈၼၼ်ႉ လိၼ်ႉဢၼ်မိူၼ်လိၼ်ႉၾႆး ဢေႃႈ တူၺ်းဢႃႈ လိၼ်ႉဢၼ်မိူၼ်လိၼ်ႉၾႆး တႅၵ်ႇၵီႈၽုတ်းပေႃႇမႃးလႄႈ ၵိုတ်းသဝ်းယူႇၵႃႈၼိူဝ်ၶဝ် ႁင်းၽႂ်ႁင်းမၼ်းဢေႃႈ။ မိူဝ်ႈၼၼ်ႉၵမ်းလဵဝ် ၶဝ်တင်းသဵင်ႈတင်းလူင်ၸိူဝ်းၼၼ်ႉ တဵမ်ဝႆႉတင်းဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၵႃႈၼင်ႇဢၼ်ဝိၺိၺ်ႇမူတ်းၸၢင်ႇၸဝ်ႈပၼ်ဢၶႂၢင်ႉၼၼ်ႉ ၶဝ်ဢွၼ်ၵၼ်လၢတ်ႈၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇပိူင်ဢေႃႈ။ ႁၼ်ၶႃႈဢေႃႈၼေႃႈ။ ဢၼ်သြႃႇယူဝ်းႁၢၼ်ႇလၢတ်ႈဝႆႉၼၼ်ႉၼႃႇ ဝိၺိၺ်ႇမူတ်းၸၢင်ႇၸဝ်ႈ တေၸႂႃႉလူင်းမႃး တေၸႂႃႉလူင်းမႃး ၸဝ်ႈယေႇသု တေပၼ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ၼႂ်းၾႆးၼႆၵေႃႈ ၼႂ်းၾႆးၼႆၵေႃႈ ဢၼ်ၼႆႉဢေႃႈလႄႈ ၶဝ်လႆႈၶၢမ်ႇဢဝ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈ ၼႂ်းၾႆးၵမ်းလဵဝ်ၼႆႉ ၼေႃႈ။ ပွၵ်ႈပထမ ဢွၼ်တၢင်းသုတ်းၶႃႈ ၼေႃႈ လိၼ်ႉဢၼ်မိူၼ်လိၼ်ႉၾႆး ၼေႃႈ ၵီႈၽုတ်းပေႃႇမႃးသေလႄႈ ၵိုတ်းသဝ်းယူႇၵႃႈၼိူဝ်ၶဝ် ႁင်းၽႂ်ႁင်းမၼ်း လႆႈဢေႃႈ လႆႈၶၢမ်ႇဢေႃႈ ၼႃႇ။ ၵူၼ်းၸိူဝ်းၼၼ်ႉ လႆႈၶၢမ်ႇဢဝ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ။ ၵမ်းၼႆႉ ပဵၼ်ၵႂႃႇၸိူင်ႉႁိုဝ် ႁဝ်းၶႃႈႁူႉၵူႈၵေႃႉ။ ဝၢႆးသေလႄႈ ၶဝ်ၶၢမ်ႇဢဝ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ဢလူဝ်း ၶဝ်မေႃလၢတ်ႈၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇမဵဝ်းမႃးၶႃႈဝႃႈ။ ဢေႃႈ ၶဝ်လၢတ်ႈၵႂၢမ်းမိူၼ် ၵူၼ်းၸိူဝ်းၼႆႉ ပဵၼ်ၵူၼ်းၵႃႇလိလႄးၵူၺ်းၶႃႈလူး။ ၵူၼ်းၸိူဝ်းၼႆႉ ပဵၼ်ၵူၼ်းၵႃႇလိလႄးမူတ်း၊ ၶဝ်မေႃလၢတ်ႈၵႂၢမ်းၵႃႇလိလႄးၵူၺ်းၶႃႈ။ ၵူၺ်းၵႃႈ မိူဝ်ႈၶဵင်ႇၼၼ်ႉ မိူဝ်ႈလႆႈၶၢမ်ႇဢဝ်ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ႁႂ်ႈၶဝ်မေႃလၢတ်ႈၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇမဵဝ်းမႃး ၶဝ်လၢတ်ႈၵႂႃႇ။ ၶဝ်လၢတ်ႈၵႂႃႇၼၼ်ႉ ဢူဝ်း ၵူၼ်းၼမ်ၼႃႇ ဢွၼ်ၵၼ်မႃးထွမ်ႇၶႃႈ။ ၵူၼ်းၸိူဝ်းၼၼ်ႉ မႃးထွမ်ႇၼမ်ၼႃႇၶႃႈ၊ လုၵ်ႉတီႈၵူႈတီႈၵူႈလႅၼ်မႃးၶႃႈ။ ၵူၼ်းဝဵင်းယေႇရုသလႅမ်ႇၼေႃႈ၊ ၵူၼ်းဝဵင်းၵႃႇလိလႄး ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်မႃးၶဝ်ႈပွႆး တီႈဝဵင်းယေႇရုသလႅမ်ႇၸိူဝ်းၼၼ်ႉ ၶဝ်လႆႈငိၼ်း ၶဝ်လႆႈငိၼ်းၶၢမ်းၶဝ်ၶႃႈ။ မိူၼ်ၼင်ႇဝႃႈ မၼ်းလၢတ်ႈ သြႃႇပေႇတရုလၢတ်ႈၵႂႃႇ ၼႃႇ၊ ပေႇတရုလၢတ်ႈၵႂၢမ်းၵႂႃႇ၊ မၼ်းလၢတ်ႈၵႂၢမ်းၶေႃႈလဵဝ်ၵူၺ်း၊ ၵႂၢမ်းၶေႃႈလဵဝ်ၵူၺ်း။ ၵႂၢမ်းၶေႃႈၼၼ်ႉ ပဵၼ်ၵႂႃႇၸိူင်ႉႁိုဝ် ၵူၼ်းတင်းၼမ်ႁူႉထွမ်ႇၶႃႈ။ မိူၼ်ၸိူင်ႉၼင်ႇ ၶႂ်ႈဝႃႈ ဢုပမႃႇမၼ်း ပုင်ႇတႅၵ်ႈမၼ်းၼေႃႈ။ ၵေႃႉၼၼ်ႉ ဢဝ်ၶၢမ်းမၢၼ်ႈလၢတ်ႈၵႂႃႇ၊ ဢဝ်ၶၢမ်းမၢၼ်ႈလၢတ်ႈၵႂႃႇၵေႃႈ ၶၢင်ၵေႃႈႁူႉပွင်ႇ၊ ၶႄႇၵေႃႈႁူႉပွင်ႇဢႃႈ၊ တႆးၵေႃႈႁူႉဢႃႈ ၼေႃႈ၊ ပလွင်ၵေႃႈႁူႉ။ မိူၼ်ၸိူင်ႉၼင်ႇ မၼ်းလၢတ်ႈၵႂၢမ်းၶေႃႈလဵဝ်ဝႆႉ ၵူၺ်းၵႃႈ ၶဝ်ႁူႉ ၶဝ်ငိၼ်းၼၼ်ႉ ဢၼ်ၶေႃႈၵႂၢမ်းၶဝ်ငိၼ်း ၶဝ်ပွင်ႇ ၶဝ်ႁူႉထွမ်ႇဢႃႈ။ တူၺ်းၶႃႈလူး လီဢၢမ်းၵႃႈႁိုဝ်။ ပေႃးမိူၼ်တေႃႈလဵဝ်ၼႆႉ မိူၼ်ၼင်ႇ ဢင်းၵိတ်ႉၶဝ်မႃးႁေႃးတြႃးပၼ်ၼေႃႈ၊ ပေႃးႁဝ်းၶႃႈဢမ်ႇမေႃၵႂၢမ်းဢင်းၵိတ်ႉၼႆ ႁဝ်းၶႃႈဢမ်ႇၶဝ်ႈၶႃႈ ဢမ်ႇထွမ်ႇလႆႈၶႃႈ ဢမ်ႇႁူႉပွင်ႇၶႃႈ မႃးသင်ႁူႉၼေႃႈ။ လူဝ်ႇမီးၵေႃႉဢၼ်ထရႅၼ်ႇသလဵတ်ႉဢႃႈ ၵေႃႉပႃႇတႃႇပႅၼ်ႇပၼ် ႁဝ်းၶႃႈၸင်ႇတေႁူႉ။ တေႃႈလဵဝ်ၼႆႉ ဢမ်ႇလူဝ်ႇထရႅၼ်ႇသလဵတ်ႉဢႃႈ ဢမ်ႇမီးၵေႃႉပႅၼ်ႇၶႃႈ။ မၼ်းႁေႃးၵႂႃႇၶေႃႈလဵဝ်ဝႆႉ ၵူၼ်းၼႆႉ ၵူၼ်းတင်းမူတ်း ႁူႉထွမ်ႇတင်းမူတ်းၶႃႈ။ ၵူၼ်းၵူႈတီႈၵူႈလႅၼ်ႁူႉထွမ်ႇ။ ဝၼ်းၼၼ်ႉၵူၺ်း ၵူၼ်း 3000 ၶၢမ်ႇပပ်ႉတိၸမ်ႇ ၵမ်းလဵဝ်ၶႃႈ။ တူၺ်းၶႃႈလႃႈ ၼႆၶဝ်ၵေႃႈႁူႉလွင်ႈဝႃႈ ၸႂ်ႈတႄႉ ဝိၺိၺ်ႇမူတ်းၸၢင်ႇၸဝ်ႈ ပၼ်ပပ်ႉတိၸမ်ႇၶဝ်ၼေႃႈ ဢဝ်ၼႂ်းၾႆးၼႆၶႃႈ ႁၼ်တီႈၼၼ်ႈၶႃႈၼေႃႈ။ ထႅင်ႈ ဝုတ်ႉထုတမၢၼ်ႇၸဝ်ႈ မၢႆ 1 ၶေႃႈ 8 ယၢမ်းမိူဝ်ႈဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၵႃႈၼိူဝ်သူၼၼ်ႉၸိုင်ဝႃႈ သူတၵ်းလႆႈၶၢမ်ႇဢဝ်ႁႅင်းတၼ်းၶူဝ်း။ ၶေႃႈၵႂၢမ်းၼႆႉ တွင်းလီလီၶႃႈ။ မိူဝ်ႈဢၼ်ၼေႃႈ ယၢမ်းမိူဝ်ႈဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၵႃႈၼိူဝ်သူၼၼ်ႉၸိုင်၊ ယၢမ်းမိူဝ်ႈဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၵႃႈၼိူဝ်ႁဝ်းၼၼ်ႉၸိုင် ႁဝ်းတၵ်းလႆႈၶၢမ်ႇဢဝ်ႁႅင်းတၼ်းၶူဝ်း ၼႃႇ။ ဢၼ်ၼႆႉ တွင်းလီလီၶႃႈ။ ပေႃးႁဝ်းၶႃႈဝႃႈ ႁဝ်းၶႃႈလႆႈယဝ်ႉ လႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉဝႃႈၼႆ ႁဝ်းတိုၼ်းတေလႆႈႁႅင်းတၼ်းၶူဝ်း။ တွင်းလီလီၶႃႈ။ ဢၼ်ၼႆႉတႄႉ သူတၵ်းပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇၵဝ် ၸႃႉၸဵမ်ၵႃႈၼႂ်းဝဵင်းယေႇရုသလႅမ်ႇ တင်းမိူင်းယုတႃႉ တင်းမိူင်းသမႃႇရိ တေႃႇထိုင်ႁွတ်ႈတီႈသုတ်းလိၼ်မိူင်းပုၼ်ႉဢေႃႈ။ ဢၼ်ၼႆႉၼႃႇ ႁဝ်းၶႃႈတေလႆႈႁႅင်းတၼ်းၶူဝ်း ဝိၺိၺ်ႇမူတ်းၸၢင်ႇၸဝ်ႈ။ ၵူၺ်းၵႃႈ ႁႅင်းတၼ်းၶူဝ်းၼၼ်ႉ ဢမ်ႇၸႂ်ႈပုၼ်ႈႁဝ်းၶႃႈ။ ႁႅင်းတၼ်းၶူဝ်းၼၼ်ႉ ဢမ်ႇၸႂ်ႈပုၼ်ႈႁဝ်းၶႃႈ တေသုင်းပိၼ်ႈသုင်းပႅတ်ႈ။ ႁႅင်းတၼ်းၶူဝ်းၼၼ်ႉ ဢမ်ႇၸႂ်ႈပုၼ်ႈႁဝ်းၶႃႈ တေလႆႈသုင်းပုၼ်ႈတႃႇ ဢၵျူဝ်းတူဝ်ၸဝ်ႈၵဝ်ႇၶႃႈ။ ၼႆႉ ႁဝ်းၶႃႈတေလႆႈပဵၼ်သင် ၵေႃႈဝၼ်းႁႅင်းတၼ်းၶူဝ်း ဢၼ်ႁဝ်းၶႃႈလႆႈၼၼ်ႉၸိုင် တၵ်းပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇ ၸဝ်ႈယေႇသု ၼႃႇ ၶၢမ်ႇသၢၵ်ႈသေႇၵဝ်ၶႃႈဝႃႈ ၼႃႇ။ ႁဝ်းၶႃႈလႆႈႁႅင်းတၼ်းၶူဝ်းၼႆႉ တေလႆႈပဵၼ်ၶၢမ်ႇသၢၵ်ႈသေႇၸဝ်ႈယေႇသုဢႃႈ၊ တေလႆႈပဵၼ်သၢၵ်ႈသေႇၸဝ်ႈယေႇသုဢႃႈ ၼေႃႈ။ ႁဝ်းၶႃႈလူဝ်ႇတိုဝ်းတင်းႁႅင်းတၼ်းၶူဝ်း ၶၢမ်ႇသၢၵ်ႈသေႇၸဝ်ႈယေႇသု ၸႃႉၸဵမ်ၵႃႈၼႂ်းဝဵင်းယေႇရုသလႅမ်ႇ တင်းမိူင်းယုတႃႉ မိူင်းသမႃႇရိ တေႃႇထိုင်ႁွတ်ႈတီႈသုတ်းလိၼ်မိူင်း ၸႂ်ႈယဝ်ႉ တေႃႇထိုင်တီႈသုတ်းလိၼ်မိူင်း ဢဝ်တေႃႈလဵဝ်ၼႆႉ မိူင်းတႆးႁဝ်းၽႅဝ် ႁဝ်းၶႃႈပဵၼ်သၢၵ်ႈသေႇၼႂ်းမိူင်းတႆးႁႃႉ တေႃႈလဵဝ်။ ႁဝ်းၶႃႈၸိူဝ်းၼႆႉ ပဵၼ်သၢၵ်ႈသေႇၼႂ်းတႆးႁဝ်းဢႃႈ ၼေႃႈ။ ႁဝ်းၶႃႈၸိူဝ်းၼႆႉ ပဵၼ်သၢၵ်ႈသေႇၼႂ်းတႆးႁဝ်းယဝ်ႉ။ ၵျေးၸူးၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ႁဝ်း သုင်းတိုဝ်းႁဝ်းၶႃႈ သူင်ႇႁဝ်းၶႃႈ ႁႂ်ႈႁဝ်းၶႃႈမႃးပဵၼ်သၢၵ်ႈသေႇၼႂ်းတႆး။ ဢၼ်ၼႆႉ ႁဝ်းၶႃႈလႆႈႁႅင်းတၼ်းၶူဝ်း ဝိၺိၺ်ႇမူတ်းၸၢင်ႇၸဝ်ႈလႄႈ ပဵၼ်သၢၵ်ႈသေႇၸဝ်ႈယေႇသု ၼႂ်းဢမျိုးတႆးႁဝ်းၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇႁူႉလီလီၶႃႈ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ ဝုတ်ႉထု ၼႂ်းၵျၢမ်းၸဝ်ႈမႃႇထႄႇၶႃႈ၊ ၼႂ်းၵျၢမ်းၸဝ်ႈမႃႇထႄႇ မၢႆ 28 19၊ 28၊ 19 မီးဝႆႉၸိူင်ႉႁိုဝ်။ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသုၵမ်းလဵဝ်။ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသု။ ပိူဝ်ႈၼႆလႄႈ ၸင်ႇဝႃႈ သူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈမီး တင်းသဵင်ႈတင်းလူင် ပဵၼ်တပႄးၵဝ်သေယဝ်ႉ ပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉတႃႉ။ ၸဝ်ႈယေႇသုသင်ႇဝႆႉႁဝ်းၶႃႈ၊ သင်ႇဝႆႉႁဝ်းၶႃႈၶႃႈ။ ႁဝ်းၶႃႈ မၼ်းၸဝ်ႈယင်းလၢတ်ႈဝႆႉလူး၊ သူယႃႇပေၵႂႃႇတီႈလႂ်လူးၵွၼ်ႇၼႃႇ၊ သူယႃႇပေၵႂႃႇတီႈလႂ်လူးၵွၼ်ႇ။ ပႂ်ႉထႃႈ ပႂ်ႉထႃႈ တေႃႇထိုင်ဝႃႈ သူပေႃးလႆႈႁပ်ႉၶၢမ်ႇဢဝ် ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ၸင်ႇၵႂႃႇ။ ၼႂ်းၶေႃႈၵႂၢမ်းၼႆႉ ဢယေးယႂ်ႇတႄႉတႄႉၶႃႈ။ ဢၼ်ႁဝ်းၶႃႈတေၵႂႃႇႁဵတ်းၶၢမ်ႇသၢၵ်ႈသေႇ၊ ဢၼ်ႁဝ်းၶႃႈတေၵႂႃႇ ၼႂ်းၸၢဝ်းၶိူဝ်းတႆးႁဝ်းၶႃႈ ႁႂ်ႈလႆႈပဵၼ်သၢၵ်ႈသေႇ တေမႃးႁေႃးမွၵ်ႇလၢတ်ႈ ၶၢဝ်ႇငၢဝ်းသတၢင်းၸိူဝ်းပျေႃႇ တေႁေႃးတြႃးၼၼ်ႉၸိုင် ဢွၼ်တၢင်းသုတ်း ႁဝ်းၶႃႈတေလႆႈပဵၼ်ၵေႃႉႁပ်ႉၶၢမ်ႇဢဝ် ဝိၺိၺ်ႇမူတ်းၸၢင်ႇၸဝ်ႈဢွၼ်တၢင်း။ ပေႃးႁဝ်းၶႃႈဢမ်ႇလႆႈၼႆ ႁဝ်းၶႃႈတေၵႂႃႇသုမ်းဢႃႈ။ We are going into the battle. ႁဝ်းၶႃႈၵႂႃႇၼႂ်းပၢင်သိုၵ်းဢႃႈ မိူၼ်ၼင်ႇ ၼေႃႈ၊ ႁဝ်းၶႃႈၵႂႃႇပၢင်သိုၵ်းဢီႈသင်၊ ပၢင်သိုၵ်းၵၼ်တိုၵ်းၵၼ်တင်းၸႃႇတၢၼ်ႇမႃႇၼၢတ်ႈလူး။ ႁဝ်းၶႃႈတေလႆႈ ႁဝ်းၶႃႈပဵၼ်ရၼ်ႇသူႇၸႃႇတၢၼ်ႇမႃႇၼၢတ်ႈလူး။ ႁဝ်းၶႃႈတေလႆႈၵႂႃႇၶႄႉၶဵင်ႇတိုၵ်းတေႃးၵၼ်တင်းၸႃႇတၢၼ်ႇမႃႇၼၢတ်ႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈႁဝ်းၶႃႈတေလႆႈၵႂႃႇၶႄႉၶဵင်ႇတိုၵ်းတေႃးၸႃႇတၢၼ်ႇမႃႇၼၢတ်ႈၼၼ်ႉ ပေႃးႁဝ်းၶႃႈဢမ်ႇလႆႈႁႅင်းတၼ်းၶူဝ်း ဝိၺိၺ်ႇမူတ်းၸၢင်ႇၸဝ်ႈထိုင် ႁဝ်းၶႃႈတေသုမ်း။ ႁဝ်းၶႃႈလႆႈႁၼ်မႃးႁႃႉ တင်းၼမ်။ ၶဝ်ၵႂႃႇႁဵတ်းၵၢၼ်သႃႇသၼႃႇယဝ်ႉဝႃႈ ၵႂႃႇယဝ်ႉ သြႃႇႁဵတ်းၵၢၼ်သႃႇသၼႃႇ ၵႂႃႇသုမ်းမႃး မီးၶႃႈ။ ၵႂႃႇတူၵ်းသုမ်းမႃးၶႃႈ ၼေႃႈ၊ တူၵ်းသုမ်းၼႂ်းၵူႈၸိူဝ်ႉၵူႈမဵဝ်းၶႃႈ၊ တူၵ်းသုမ်းၼႂ်းၼႃႈႁိူၼ်းၼႃႈ ၼႂ်းတီႈယူႇတီႈသဝ်းႁႃႉ၊ တူၵ်းသုမ်း ၵူႈၸိူဝ်ႉၵူႈမဵဝ်းၵေႃႈ ႁဝ်းၶႃႈလႆႈ ၵွပ်ႈပိူဝ်ႈၶဝ်ဢမ်ႇလႆႈ တၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈ ၶဝ်ၵႂႃႇလႆႈသုမ်း။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉဝႃႈ ႁဝ်းၶႃႈတေလႆႈပဵၼ်ၵေႃႉႁပ်ႉၶၢမ်ႇဢဝ် တၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈလႄႈၵႂႃႇ ႁႂ်ႈလႆႈပႄႉ ၼႂ်းတၢင်းဢၼ်ႁဝ်းၶႃႈ တိုၵ်းတေႃးၶႄႉၶဵင်ႇၵၼ်တင်းၸႃႇတၢၼ်ႇမႃႇၼၢတ်ႈ။ ၵႂႃႇသေယဝ်ႉ တေလႆႈႁေႃးမွၵ်ႇလၢတ်ႈၶၢမ်ႇသၢၵ်ႈသေႇ ၵူၺ်းဢမ်ႇၵႃး ႁႂ်ႈလႆႈပၼ်ပပ်ႉတိၸမ်ႇဝႃႈ၊ ႁႂ်ႈလႆႈပၼ်ပပ်ႉတိၸမ်ႇ ၶဝ်ၸိူဝ်းဢၼ်ယုမ်ႇမၢတ်ႈၼၼ်ႉ ၼႂ်းပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ။ ဢၼ်ၼႆႉၶႃႈ တေလႆႈပၼ်သၢမ် တီႈၼႂ်းၼႃႇမ သၢမ်ၸဝ်ႈ သၢမ်ပႃးၶႃႈၼေႃႈ။ မၼ်းၼႃႇ သၢမ်ပႃး ပွင်ၵၼ်သူႇလဵဝ်ၽြႃး ဢၼ်ဝႃႈၼၼ်ႉ ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ ႁဝ်းၶႃႈတေလႆႈပၼ်။ ႁဝ်းၶႃႈဢမ်ႇၸႂ်ႈဝႃႈ ပၼ်ပပ်ႉတိၸမ်ႇ ၼႂ်းၼႃႇမပေႃႈၸဝ်ႈဢၼ်လဵဝ် ဢမ်ႇၸႂ်ႈၶႃႈ။ ႁဝ်းၶႃႈပၼ်ပပ်ႉတိၸမ်ႇ တီႈၵူၼ်းယုမ်ႇမၢတ်ႈ ၼႂ်းၸိုဝ်ႈသဵင်လုၵ်ႈၸဝ်ႈ ဢမ်ႇၸႂ်ႈၵူၺ်းၶႃႈ။ ၼႂ်းၸိုဝ်ႈသဵင်ၸဝ်ႈယေႇသုလၢႆလၢႆ ဢမ်ႇၸႂ်ႈၶႃႈ။ ပၼ်ပပ်ႉတိၸမ်ႇ ၼႂ်းဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်လဵဝ်ၵူၺ်းၵေႃႈ ဢမ်ႇၸႂ်ႈၶႃႈ။ တေလႆႈပၼ်ပပ်ႉတိၸမ်ႇ ၼႂ်းပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ ၼႂ်းသၢမ်ပႃး သူႇလဵဝ်ၽြႃးၶႃႈ။ ဢၼ်ၼၼ်ႉၶႃႈ လူဝ်ႇတွင်းလီၶႃႈၼႃႈ။ ၵမ်းၼႆႉ ပေႃးၶႃႈတူၺ်း ဝုတ်ႉထုတမၢၼ်ႇၸဝ်ႈ မၢႆ 11 ၶေႃႈ 15 တေႃႇ 16 ႁဝ်းၶႃႈတေလႆႈႁၼ် ၼေႃႈ။ မိူဝ်ႈဢၼ်ၵဝ်ၸႃႉႁေႃးလၢတ်ႈၸိူင်ႉၼင်ႇၼၼ်ယူႇၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃႇလူင်းမႃးၵႃႈၼိူဝ်ၶဝ် မိူၼ်ၸိူင်ႉၼင်ႇဢၼ်လူင်းမႃးၵႃႈၼိူဝ်ႁဝ်း မိူဝ်ႈဢွၼ်တၢင်းၼၼ်ႉဢေႃႈ။ တူၺ်းၶဝ်လူး ပီႈၼွင်ႉၶဝ် လီဢၢမ်းၵႃႈႁိုဝ် ၼေႃႈ။ ပေတရု ယူဝ်းႁၢၼ်ႇ ၶဝ်ၵႂႃႇႁေႃး ၶဝ်ၵႂႃႇႁေႃးတြႃး ႁေႃးၶၢမ်ႇသၢၵ်ႈသေႇ လွင်ႈၸဝ်ႈယေႇသု ပၼ်ၵူၼ်းသႃႇသၼႃႇပႃး ဢၼ်မႃး ၵူၼ်းဢမ်ႇႁူႉၸၵ်းၸဝ်ႈယေႇသုၸိူဝ်းၼၼ်ႉၼႃႇ၊ မိူၼ်ၵူၼ်းသမႃႇရိၸိူဝ်းၼၼ်ႉၼႃႇ၊ ၵူၼ်းဢၼ်ဢမ်ႇၸႂ်ႈၵူၼ်းယုတႃႉ ၵူၼ်းဢၼ်ဢမ်ႇထိုဝ်ႁိမ်း ပဵၼ်ၵူၼ်းသႃႇသၼႃႇပႃး ၵူၼ်းသမႃႇရိၸိူဝ်းၼၼ်ႉ ၶဝ်ၵႂႃႇႁေႃးလၢတ်ႈၶဝ်၊ ႁေႃးလၢတ်ႈၶဝ်ၼၼ်ႉ မိူဝ်ႈၶဝ်ထွမ်ႇၶဝ်ငိၼ်းလွင်ႈၸဝ်ႈယေႇသုၼၼ်ႉၸိုင် ၶဝ်ပဵၼ်ၸိူင်ႉႁိုဝ်။ ၶဝ်ႁပ်ႉ ၶဝ်ယုမ်ႇ၊ မိူဝ်ႈၶဝ်ယုမ်ႇၶဝ်ႁပ်ႉၼၼ်ႉၸိုင် ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃႇလူင်းမႃးၼိူဝ်ၶဝ်ဝႃႈ။ ဢၼ်ၼႆႉၶႃႈ ဢဝ်ၵႂႃႇလီတွင်း ၶဝ်ယင်းပႆႇလႆႈၶၢမ်ႇတၢင်းၸူမ်းမႃး။ ၶဝ်ၸိူဝ်းၼၼ်ႉၼႃႇ ၶဝ်ၸိူဝ်းၼၼ်ႉၵူၺ်း ထွမ်ႇငိၼ်းႁႄယုမ်ႇလၢႆလၢႆၵူၺ်း၊ ၶဝ်ယင်းပႆႇၶၢမ်ႇဢဝ် ပပ်ႉတိၸမ်ႇမင်ႇၵလႃႇ ၸူမ်းၼမ်ႉသေၵေႃႉၶႃႈ။ ၵူၺ်းၵႃႈ ဝိၺိၺ်ႇၼႆႉ မူတ်းၸၢင်ႇၸဝ်ႈ ၸႂႃႇလူင်းမႃးၼိူဝ်ၶဝ်ဝႃႈ။ ဢမ်ႇဢမ်ႇၶႃႈ။ တေႃႈလဵဝ်ၼႆႉ ပေႃးဝႃႈႁဝ်းၶႃႈၵႂႃႇႁေႃးတြႃးၼႆၼေႃႈ ႁေႃးပၼ်ပီႈၼွင်ႉတႆးႁဝ်းၶဝ် ပီႈၼွင်ႉတႆးမႃးထွမ်ႇၼႆ ပေႃးဝႃႈဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃႇလူင်းမႃးၼိူဝ်ၶဝ်ၵေႃႈ ၸၢင်ႈပဵၼ်လႆႈၶႃႈ၊ ၸၢင်ႈပဵၼ်လႆႈၶႃႈၼေႃႈ။ ၵွပ်ႈဝႃႈၼႆ ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃႇလူင်းမႃးၼိူဝ်ၶဝ်ၸိူဝ်းဢၼ်ယုမ်ႇၼၼ်ႉ ဢမ်ႇပႆႇၶၢမ်ႇပပ်ႉတိၸမ်ႇၼမ်ႉ ၼႂ်းၸူမ်းၼမ်ႉသေတႃႉၵေႃႈ ၶဝ်လႆႈၶႃႈ။ ၵွပ်ႈပိူဝ်ႈၼႆ ၶဝ်လႆႈႁၼ်ၼႃႇ။ ပေတရု ယူဝ်းႁၢၼ်ႇၶဝ် ဝႃႈၸိူင်ႉႁိုဝ်လႃႇ။ တူၺ်းလူး ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ လူင်းမႃးၼိူဝ်ၶဝ်လူး၊ လူင်းမိူၼ်ၸိူင်ႉၼင်ႇ လူင်းမႃးၼိူဝ်ႁဝ်းၼႆ။ ၵမ်းၼႆႉ ၶဝ်ဝႃႈ ၶဝ်ပၼ်ပပ်ႉတိၸမ်ႇမင်ႇၵလႃႇ ၼႂ်းၼမ်ႉ တီႈၶဝ်ၶႃႈၼေႃႈ။ ဢၼ်ၼႆႉ ၶႃႈလႆႈႁူႉၼေႃႈ လႆႈသွၼ်ဢဝ်ၶႃႈ။ သမ်ႉထႅင်ႈဢၼ်ၼိုင်ႈၶႃႈ ဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 14 တေႃႇ 17 လွင်ႈမၼ်းၸမ်ႉဝႃႈ ၶဝ်လႆႈၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၼၼ်ႉၵူၺ်းလႄႈ ဝႃႈ ၶႃႈၶိုၼ်းလႆႈဢၢၼ်ႇၵၼ်ထႅင်ႈ ၼႆႉပဵၼ်ဢယေးယႂ်ႇၶႃႈ။ လွင်ႈမၼ်းၸမ်ႉဝႃႈ ၶဝ်လႆႈၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၼၼ်ႉၵူၺ်းလႄႈ ဝိၺိၺ်ႇမူတ်းၸၢင်ႇၸဝ်ႈ ယင်းပႆႇလႆႈလူင်းမႃးၵႃႈၼိူဝ်ၶဝ် သေၵေႃႉသေၵူၼ်းၶဝ် တူၺ်းၶႃႈလူး။ ၶဝ်ၶၢမ်ႇဢဝ်ပပ်ႉတိၸမ်ႇ ၼေႃႈ ၵၢပ်ႈမိူဝ်ႈၵွၼ်ႇၼႃႇ ၵူၼ်းမိူဝ်ႈၵွၼ်ႇၼႃႇၼေႃႈ မိူဝ်ႈပူၼ်ႉမႃး 2000 ပီၼၼ်ႉၼႃႇ ၶဝ်ၶၢမ်ႇဢဝ်ပပ်ႉတိၸမ်ႇ ၶဝ်ၶၢမ်ႇဢဝ်ပပ်ႉတိၸမ်ႇ ၼႂ်းၸိုဝ်ႈသဵင်ၸဝ်ႈယေႇသုၵူၺ်းဝႃႈ။ ၵွပ်ႈပိူဝ်ႈၶဝ်ၶႃႈဢဝ်ပပ်ႉတိၸမ်ႇ ၼႂ်းၸိုဝ်ႈသဵင်ၸဝ်ႈယေႇသုၼၼ်ႉၵူၺ်းလႄႈဝႃႈ ဝိၺိၺ်ႇမူတ်းၸၢင်ႇၸဝ်ႈ ယင်းပႆႇလႆႈလူင်းမႃးၵႃႈၼိူဝ်ၶဝ် သေၵေႃႉသေၵူၼ်း။ မိူၼ်ၸိူင်ႉၼၼ်မႃး ၶဝ်ယင်းပႆႇလႆႈႁပ်ႉဢဝ်ဝိၺိၺ်ႇမူတ်းၸၢင်ႇၸဝ်ႈသေၵေႃႉ။ ဢၼ်ၼႆႉပဵၼ်ပိၼ်ႈၽိူၼ်ဝႆႉ။ ဢၼ်ၼၼ်ႉ ႁဝ်းၶႃႈလႆႈငိၼ်းဝႃႈ ၶဝ်ယင်းပႆႇၶၢမ်ႇပပ်ႉတိၸမ်ႇ မင်ႇၵလႃႇၸုမ်ႈၼမ်ႉ ၶဝ်ယင်းလႆႈႁပ်ႉဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ။ ဢၼ်ၼႆႉသမ်ႉဝႃႈၸိုင် ၶဝ်ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇၸုမ်ႈၼမ်ႉယဝ်ႉ၊ ၶဝ်ၶၢမ်ႇဢဝ်ပပ်ႉတိၸမ်ႇ ၼႂ်းၸိုဝ်ႈသဵင်ၸဝ်ႈယေႇသုယဝ်ႉ၊ ၵူၺ်းၵႃႈ ၶဝ်ပႆႇလႆႈဝိၺိၺ်ႇမူတ်းၸၢင်ႇၸဝ်ႈဝႃႈ။ ၵမ်းၼႆႉသမ်ႉပဵၼ်ႁိုဝ်လႃႇ မိူဝ်ႈၼၼ်ႉ ပေႇတရုတင်းယူဝ်းႁၢၼ်ႇ ဢဝ်မိုဝ်းတၢင်ႇၵႃႈၼိူဝ်ၶဝ်လႄႈ ၶဝ်ၵေႃႈလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ တူၺ်းလူး လႆႈဢဝ်မိုဝ်းတၢင်ႇၶဝ်ၼိူဝ်ၶဝ်ဝႃႈ ၼေႃႈ။ ပေႇတရုတင်းယူဝ်းႁၢၼ်ႇ လႆႈဢဝ်မိုဝ်းတၢင်ႇၵႃႈၼိူဝ်ၶဝ်လႄႈ ၶဝ်ၵေႃႈလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈဢေႃႈ။ ပီႈၼွင်ႉၶဝ်လႆႈသွၼ်ဢေႃႈ တဵမ်ၼေႃႈ။ ၵွပ်ႈပိူဝ်ႈၼႆလႄႈ မၼ်းႁဝ်းၶႃႈလူဝ်ႇႁူႉၸိူင်ႉႁိုဝ် မၢင်ပွၵ်ႈၵေႃႈၼေႃႈ ႁဝ်းၶႃႈလႆႈႁၼ်ယူႇ ၵဝ်ၶၢမ်ႇဢဝ် ၶဝ်လႆႈ ၵဝ်ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇၸုမ်ႈၼမ်ႉယဝ်ႉၶႃႈ၊ ၵဝ်ပဵၼ်ၶရိတ်ႉယၢၼ်ႇယဝ်ႉၶႃႈၼႆ ၵူၺ်းၵႃႈ ယင်းပႆႇလႆႈၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ၸၢင်ႈတေမီးၶႃႈ ပီႈၼွင်ႉၶဝ်။ ဢမ်ႇၸႂ်ႈဝႃႈၵူႈၵေႃႉၶႃႈၼႃႇ၊ ၸၢင်ႈတေမီးၶႃႈ။ ႁဝ်းၶႃႈယုမ်ႇၸိူင်ႉႁိုဝ် ႁဝ်းၶႃႈလႆႈၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇၸဝ်ႈလႄႈ ႁဝ်းၶႃႈလႆႈၶၢမ်ႇဢဝ်တင်းမူတ်းၶႃႈ။ ၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ႁဝ်းလႆႈၶၢမ်ႇဢဝ်ၵမ်းလဵဝ်ၶႃႈ။ မိူဝ်ႈၶဵင်ႇၼၼ်ႉၼႃႇ မိူဝ်ႈၶဵင်ႇၼၼ်ႉ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇမူတ်းၸၢင်ႇၸဝ်ႈလႄႈ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ လႆႈၶၢမ်ႇပပ်ႉတိၸမ်ႇၵမ်းလဵဝ်ၸွမ်းၵၼ်ၶႃႈ။ ႁဝ်းၶႃႈယုမ်ႇၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈဝႃႈ ႁဝ်းၶႃႈလႆႈႁပ်ႉဢဝ် မိူဝ်ႈၶဵင်ႇၼၼ်ႉ ပပ်ႉတိၸမ်ႇ မင်ႇၵလႃႇၸုမ်ႈၼမ်ႉ ဢမ်ႇၵႃး ပပ်ႉတိၸမ်ႇ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ လႆႈၶၢမ်ႇၵမ်းလဵဝ်။ ၵူၺ်းၵႃႈ ပေႃးဝႃႈႁဝ်းၶႃႈ ယင်းပႆႇသေႇၶႃႈ ယင်းပႆႇႁူႉ ယင်းပႆႇမီးၼႃႇ ႁဝ်းၶႃႈလူဝ်ႇယွၼ်းႁႂ်ႈသြႃႇၶဝ်ၼေႃႈ သြႃႇမႃႉၶဝ်ၼေႃႈ ဢၼ်ၽူႈပွင်ၵၢၼ်ၸဝ်ႈယေႇသုၼေႃႈ မႃးတၢင်ႇမိုဝ်းၼိူဝ်ႁဝ်းၶႃႈလႄႈ သူးတွင်းပၼ်ႁဝ်း။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁၼ်ၸိူင်ႉႁိုဝ် ဢေႃႈ တဵၵ်းၶႃႈတိၼ်ၼႆႉၼေႃႈ ordination ပၼ်သိၵ်ႉၶႃႇ ordination ႁဵတ်းႁိုဝ် ordination ပၼ်ႁဵတ်းသင်လႃႇ။ ဢၼ်ၼႆႉ ordination ဢၼ်ဝႃႈၼၼ်ႉ လႆႈႁပ်ႉလႆႈပၢင်းၼေႃႈ သြႃႇလူင်ၶဝ် သြႃႇဢၼ်ပွင်ၵၢၼ်သႃႇသၼႃႇ သြႃႇဢၼ်ႁဵတ်းၵၢၼ်ၼႂ်းၸဝ်ႈၽြႃး ၵူၼ်းၸႂ်ႉၸဝ်ႈယေႇသုတင်းမူတ်းၼေႃႈ ၸိူဝ်းတင်း ဢၼ်ၶဝ်ၸိူဝ်းၼၼ်ႉၼေႃႈ လႆႈပွင်ၵၢၼ်ၸဝ်ႈၽြႃးၸိူဝ်းၼၼ်ႉ လႆႈၽိတ်းလႆႈပၢင်းၶဝ်လႄႈ ၶဝ်လႆႈမႃးတၢင်ႇမိုဝ်း ဢရႃႇတၢင်ႇမိုဝ်း တၢင်ႇၼိူဝ်ႁူဝ်ၼိူဝ်တူဝ်ႁဝ်းၶႃႈသေလႄႈ သူးတွင်းပၼ်ႁဝ်းၶႃႈ ပၼ်ပိၵ်ႉသိၵ်ႉဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ လႆႈဝႃႈ ordination ဢၼ်ၼႆႉဝႃႈ ပၼ်သိၵ်ႉၶႃႇ တၢင်ႇသိၵ်ႉၶႃႇ ပၼ် ordination။ Ordination ၼႆႉ ဢမ်ႇၸႂ်ႈဝႃႈ ၶဝ်တၢင်ႇႁႃႉၶႃႈၵူၺ်း ဢမ်ႇလႆႈၶႃႈ၊ ၶႃႈႁွင်ႉၸဝ်ႈၵဝ်ႇႁင်းၵူၺ်း ဢမ်ႇလႆႈၶႃႈ။ Ordination ၼႆႉ ၶဝ်တၢင်ႇႁင်းၵူၺ်း ဢမ်ႇလႆႈၶႃႈ။ Ordination ၼႆႉ တေလႆႈပဵၼ် ၵူၼ်းၸႂ်ႉၸဝ်ႈယေႇသု ၽူႈပွင်ၵၢၼ်ၸဝ်ႈယေႇသု ၼေႃႈ ပၢၼ်သႃႇသၼႃႇၼၼ်ႉ မႃးလႄႈ ပၼ်တၢင်ႇမိုဝ်းသူးတွင်းတီႈႁဝ်း ႁဝ်းၶႃႈၸင်ႇလႆႈၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇၶႃႈ မၢင်ပွၵ်ႈမၢင်ပွၵ်ႈ တေလႆႈႁဵတ်းတၢင်းဢၼ်သူးတွင်းၶႃႈ၊ ႁဵတ်းတၢင်းဢၼ်သူးတွင်းပၼ်ၵၼ်ၶႃႈ တႃႇတေလႆႈ ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉထႅင်ႈ ဝုတ်ႉထုတမၢၼ်ႇၸဝ်ႈ မၢႆ 19 ၶေႃႈ 1 တေႃႇ 7။ မိူဝ်ႈၶဝ်ငိၼ်းၵႂၢမ်းၼၼ်ႉၸိုင်ဝႃႈ ၶဝ်ၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုဢေႃႈ။ ပေႃးလုၵေႃႈ ဢဝ်မိုဝ်းတၢင်ႇၵႃႈၼိူဝ်ၶဝ်လႄႈ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ၸႂ်ႉလူင်းမႃးၵႃႈၼိူဝ်ၶဝ်ၼၼ်ႉသေယဝ်ႉ ၶဝ်ဢွၼ်ၵၼ်လၢတ်ႈၵႂၢမ်းၽႃႇသႃႇ ၵူႈၸိူဝ်ႉၵူႈပိူင်လႄႈ လၢတ်ႈၵႂၢမ်းပရေႃးၽႅတ်ႉဢေႃႈ။ ဢၼ်ၼႆႉပဵၼ်သၢၵ်ႈသေႇမၼ်းမဵဝ်းၼိုင်ႈၶႃႈ။ မိူဝ်ႈလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ၶဝ်လၢတ်ႈၵႂၢမ်းၽႃႇသႃႇတၢင်ႇၸိူဝ်ႉတၢင်ႇမဵဝ်းမႃးဝႃႈ မိူၼ်ၸိူင်ႉၼင်ႇ ဢွၼ်တၢင်းသုတ်း ပထမဦးဆုံးသောအကြိမ် ဝိညာဉ်တော်ရဲ့ မင်္ဂလာပေးခြင်း ၶဝ်လႆႈၶၢမ်ႇမႃး 120 ၵေႃႉ ႁဝ်းၶႃႈထွမ်ႇမႃး ၼႆလႃႈ ၶဝ်ၵေႃႈလၢတ်ႈၵႂၢမ်း ပေႇတရု ၸဝ်ႈပေႇတရု လၢတ်ႈၵႂၢမ်းၽႃႇသႃႇတၢင်ႇတႆး တၢင်ႇၸိူဝ်ႉတၢင်ႇမဵဝ်းမႃး ပိူၼ်ႈႁူႉထွမ်ႇတင်းမူတ်း။ ဢၼ်ၼႆႉၵေႃႈ ၶဝ်ၸိူဝ်းၼၼ်ႉၵေႃႈ ပဵၼ်ၸိူင်ႉၼႆဝႃႈ ၶဝ်လႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၶဝ်လၢတ်ႈၵႂၢမ်းၽႃႇသႃႇတၢင်ႇၸိူဝ်ႉတၢင်ႇမဵဝ်းမႃး။ ဢၼ်ၼႆႉၵေႃႈ ပဵၼ်သၢၵ်ႈသေႇဢၼ်ဝႃႈ လႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ။ သမ်ႉထႅင်ႈ ၶဝ်လၢတ်ႈၵႂၢမ်းပရေႃးၽႅတ်ႉ ၶဝ်လၢတ်ႈၵႂၢမ်းပရေႃးၽႅတ်ႉမႃး ၼႆ ႁဝ်းၶႃႈလႆႈႁူႉၸိူင်ႉၼၼ်။ ၼႆႉၶႃႈ ၵမ်းၼႆႉ တီႈလိုၼ်းသုတ်း တီႈလိုၼ်းသုတ်းၼႆႉ ၶေႃႈၵႂၢမ်းသုတ်းၼႆႉ ၶႂ်ႈဝႃႈၸိူင်ႉႁိုဝ်လႄႈ ပပ်ႉတိၸမ်ႇဝိၺိၺ်ႇမူတ်းၸၢင်ႇၸဝ်ႈ ပၼ်ဢီႈသင်ႁဝ်း ပၼ်ဢီႈသင် ပၼ်ၼိုင်ႈ ပၼ်မၢၵ်ႇဝိၺိၺ်ႇမူတ်းၸၢင်ႇၸဝ်ႈ။ ပေႃးဝႃႈႁဝ်းၶႃႈလႆႈၶၢမ်ႇဢဝ် ပပ်ႉတိၸမ်ႇဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ဝႃႈၼႆၸိုင် ႁဝ်းၶႃႈတေမၢၵ်ႇမႃး မၢၵ်ႇဢၼ်ၸၢပ်ႈသႅင်ႇၵၼ်တင်းဝိၺိၺ်ႇမူတ်းၸၢင်ႇၸဝ်ႈ။ လွင်ႈၼႆႉၵေႃႈ တၢင်ႇဝၼ်းမႃး ႁဝ်းၶႃႈၸင်ႇၶိုၼ်းလဵပ်ႈႁဵၼ်းလီလီၶႃႈ မၢၵ်ႇဝိၺိၺ်ႇမူတ်းၸၢင်ႇၸဝ်ႈ။ ထႅင်ႈသွင် သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ႁဝ်းၶႃႈတေလႆႈ။ ဝၢႆးသေႁဝ်းၶႃႈၶၢမ်ႇဢဝ် ပပ်ႉတိၸမ်ႇဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉၼိုင်ႈ ႁဝ်းၶႃႈတေလႆႈသူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ႁဝ်းၶႃႈတေလႆႈ။ သၢမ် ႁဝ်းၶႃႈတေလႆႈတၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈ။ ဢၼ်ၼႆႉၶႃႈ သၢမ်ပိူင်ၼႆႉ ဢၼ်ဢယေးယႂ်ႇသေပိူၼ်ႈ လမ်ႇလွင်ႈသေပိူၼ်ႈ ဝၢႆးသေႁဝ်းၶႃႈလႆႈၶၢမ်ႇဢဝ် ပပ်ႉတိၸမ်ႇၼႂ်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၶႃႈယဝ်ႉ ဝႃႈၼႆ။ မိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းၸွမ်းၵၼ်သေၵမ်းၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၶႃႈ။ ဢႃႇမဵၼ်ႇ။